พิพิธภัณฑ์แห่งเดียวในประเทศไทยที่มีความทันสมัย เชื่อถือได้ สร้างอัตลักษณ์กลุ่มชาติพันธุ์สู่สากล ဢေႃႈ ပူဝ်ႇတႃႇၸႃႇ။ ဢူဝ်ႈ မူႇၶျူဝ်းပိူဝ်ႇ။ မႂ်ႇသုင်ၶႃႈ။ ၵေႃႈၵႂႃႇ။ ၺေႃးၸွင်ႇ။ ဢူဝ်ႈ တူႇထမ်ႇမႃႇ။ สถานีวิทยุภาษาชาติพันธุ์แห่งเดียวในประเทศไทย ทันสมัย เชื่อถือได้ แล้วพบกัน ที่ สวท เชียงใหม่ AM 1476 กิโลเฮิรตซ์ เกิดเป็นคนไทย เติบโตบนผืนแผ่นดินไทย จงภูมิใจในความเป็นไทย ชาติไทยเรานั้นนับเป็นชาติที่มีความเป็นมาเก่าแก่ยาวนาน เรามีภาษา วัฒนธรรม และมีสิ่งต่างๆ ที่เป็นเอกลักษณ์ ให้เราได้ภาคภูมิใจในความเป็นคนไทย เราควรเห็นคุณค่า และมีความรักชาติ หวงแหนแผ่นดิน อันเป็นมรดกของบรรพชน พวกเราข้าราชการไทย รวมหัวใจรับใช้ประชาชน ด้วยความซื่อตรง จะยากเย็นเพียงใด เรายังมั่นคงสร้างสรรค์สังคม เพื่อความสุขที่ยั่งยืนตลอดไป ช่วงนี้ได้ยินคนบ่นกันเยอะเลยนะ เรื่องความไม่โปร่งใสเนี่ย ใช่ แต่รู้ไหมล่ะ ว่าจริงๆ แล้วพวกเราช่วยกันได้นะ หืม ทำยังไงหรอ เดี๋ยวเนี้ยมีช่องทางร้องเรียนที่เข้าถึงง่าย แจ้งเบาะแสได้สะดวกมาก อย่างสายด่วน ปปช. 1205 อ๋อ แบบนี้ทุกคนก็มีส่วนทำให้บ้านเราดีขึ้นได้จริงๆ แน่นอน การต่อต้านทุจริตจะสำเร็จได้ ก็เพราะคนอย่างเราร่วมมือกัน สำนักงานประชาสัมพันธ์ที่ 3 กรมประชาสัมพันธ์ วันนี้คนไทยทุกคนที่อายุ 50 ถึง 70 ปี ตรวจคัดกรองมะเร็งลำไส้ใหญ่ได้ทุก 2 ปี ที่คลินิกเทคนิคการแพทย์ชุมชนอบอุ่น ไม่เสียค่าใช้จ่าย เพียงใช้บัตรประชาชน สังเกตสติกเกอร์ คลินิกเทคนิคการแพทย์ชุมชนอบอุ่น หรือจองคิวได้ที่แอปเป๋าตัง เมนูกระเป๋าสุขภาพ เลือกสิทธิสุขภาพดีป้องกันโรค ดูแลคนไทยห่างไกลจากภัยร้ายมะเร็งลำไส้ใหญ่ 30 บาทรักษาทุกที่ ที่คลินิกเทคนิคการแพทย์ชุมชนอบอุ่น สอบถามเพิ่มเติม สายด่วน สปสช. 1330 24 ชั่วโมง ၸွင်ႇႁူႉၶႃႈႁိုဝ် ပွတ်းႁွင်ႇၸိုင်ႈထႆး ႁူပ်ႉထူပ်းၺႃးပၼ်ႁႃၵၢၼ်ၽဝ် သုင်ႁႅင်းတိူဝ်းလိူဝ်သေ 10 လၢၼ်ႉႁႆႈ။ ႁူဝ်ပၢၵ်ႇမၼ်း 90% ၾႆးမႆႈပႃႇထိူၼ်ႇၼၼ်ႉ လုၵ်ႉတီႈၵူၼ်းႁဝ်းၶႃႈ ၽဝ်ႁႃတၢင်းၵိၼ်တၢင်းယမ်ႉ ယႃႈယႃၼႂ်းထိူၼ်ႇၶိူဝ်း လႄႈ ၵၢၼ်ၽဝ်ဝၢႆးလိူဝ်သေ ႁဵတ်းၵၢၼ်ႁႆႈၵၢၼ်သူၼ် ဢမ်ႇဝႃႈတေပဵၼ် ၽိူင်း တူၼ်ႈၶဝ်ႈ တူၼ်ႈၶဝ်ႈၵၢပ်ႇ ဢၼ်ၽုၵ်ႇလဵင်ႉတူဝ်သတ်းၼၼ်ႉ ၼႆယဝ်ႉၶႃႈ ပဵၼ်ပၼ်ႁႃႁဵတ်းႁႂ်ႈၵိူတ်ႇမွၵ်ႇၵႂၼ်းၵွင်ႈ PM 2.5 ပဵၼ်ၽေးႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ။ ဢသၢၵ်ႈႁဝ်းၶႃႈၵေႃႈတေပွတ်း တုမ်ႉတိူဝ်ႉထိုင်တၢင်းပဵၼ်ပွတ်ႇ တၢင်းပဵၼ်ၵႅၼ်ႇသႃႇ တၢင်းပဵၼ်ႁူဝ်ၸႂ်လႄႈ ဢွၵ်းဢေႃ လူႉၵွႆလႆႈၼႆၶႃႈ။ ႁွင်ႈၵၢၼ်ပၢႆးသၢႆႈလႄႈ ထႅၵ်ႉၼူဝ်ႇလူဝ်ႇၵျီႇ တၢင်းမိူင်းၸိုင်ႈထႆး ယွၼ်းၽိတ်ႈမွၵ်ႇႁႂ်ႈပေႃႈမႄႈပီႈၼွင်ႉၶဝ် ၵိုတ်းလိုဝ်ႈၵၢၼ်ၽဝ် ပၼ်ၸၼ်ႉလူမ်းသႅၼ်ႈသႂ်ဢၼ်လီ တႃႇလုၵ်ႈတႃႇလၢၼ်ႁဝ်းၶႃႈ ၸွမ်းတွၼ်ႈၶူင်းၵၢၼ်ဝၢင်းၽႅၼ်ၵၢၼ်ၸႂ်ႉတီႈလိၼ် တႃႇတေလူတ်းယွမ်းၾုၼ်ႇ PM 2.5 လူၺ်ႈတၢင်းမုင်ႈမွင်းႁႂ်ႈလီသေ ဝၶျေႃး สำนักงานวิจัยแห่งชาติ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ် မႃးႁူမ်ႈပဵၼ်ၸုမ်းလဵဝ်ၵၼ် တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ မွၵ်ႇၵႂၼ်းၵွင်ႈၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၶႃႈ။ သင်ဝႃႈထူပ်းႁၼ်ၾႆးမႆႈ ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈတီႈဢွင်ႈတီႈၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ လႄႈ မွၵ်ႇၵႂၼ်း ၸႄႈတွၼ်ႈၵဵင်းမႂ်ႇ မၢႆၾူၼ်း 053112808 ၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇၶႃႈ ဢွၵ်ႇပၵ်းပိူင်မၢႆမီႈ ႁႄႉၵင်ႈၵႄႈလိတ်ႈပၼ်ႁႃ မွၵ်ႇၵႂၼ်းၵွင်ႈၵႂၼ်းမူဝ်း လႄႈ ၾုၼ်ႇလဵၵ်ႉလဵၵ်ႉ PM 2.5 ၼႂ်းပိုၼ်ႉတီႈ တီႈလႂ်ဢၼ်ဢမ်ႇလႆႈၶႂၢင်ႉႁႂ်ႈၽဝ် ၽၢၼ်ႇမႃးတီႈ ဢႅပ်ႉပလီႇၶေးသျိၼ်း ၾႆးတီႈ ႁၢမ်ႈၽဝ်ၵမ်းလဵဝ်ၼႆၼၼ်ႉၶႃႈ။ ယႃႇပေၽဝ်လႃးလႃး ဢမ်ႇဝႃႈတေပဵၼ်တီႈၵၢင်ပၢင်ႇ ဢွင်ႈတီႈ ႁၢမ်ႈၽဝ်ၵူၺ်းယိူဝ်ႈယုၵ်းယၵ်း မႆႈမႆႉမႆႈတွၵ်ႇ ၵူႈဢၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ် 1 ဢိင်းၵလဵတ်ႈ 2026 တေႃႇထိုင် ဝၼ်းထီႉ 31 လိူၼ် 5 2026 ၼႆႉ ၽူႈလႂ်ၽႂ်ႁဵတ်းၽိတ်းပၵ်းပိူင် တေၺႃးတူဝ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈၵမ်းလဵဝ်ၼႆၼၼ်ႉၶႃႈ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ႁွင်ႈၵၢၼ်ထၢၼ်ထႃႇၼ ၵေႃႇၵပ်းသိုပ်ႇ ၸႄႈတွၼ်ႈၵဵင်းမႂ်ႇ မႃးႁူမ်ႈပဵၼ်ၸုမ်းလဵဝ်ၵၼ်တင်း ၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ႁၵ်ႉသႃ သၽႃႇဝၾိင်ႈတိုၼ်းပဵၼ် ႁဵတ်းႁႂ်ႈၸၼ်ႉလူမ်းထူၺ်ႈၸႂ်ဢၼ်လီ တွင်ႉၾႃႉသႅၼ်ႈသႂ် ဢမ်ႇမီးမွၵ်ႇၵွၼ်းၵွင်ႉၵွၼ်းမူဝ်း။ ၸွင်ႇႁူႉၶႃႈႁိုဝ် ၵွၼ်းမူဝ်းၵွၼ်းၾႆး ဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်။ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်ႈမႃးႁဵတ်းႁၢႆႉပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉ ဢမ်ႇယၢပ်ႇၶႃႈ။ ငိူင်ႉဝႄႈ ဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇ ၼႂ်းႁႆႈၼႂ်းသူၼ်ႁဝ်း ပဵၼ်မႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝ။ ဢမ်ႇၼၼ် ၸႅၵ်ႇၽႄယုၵ်းယၵ်းႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်းႁူမ်ႈမိုဝ်းၵၼ် ၾၢင်ႉတူၺ်းၾႆးမႆႈပႃႇထိူၼ်ႇ။ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသႅၼ်ႈသႂ်တႃႇႁဝ်းၵူႈၵေႃႉ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃႇၼ ၵေႃႇၵပ်းသိုပ်ႇပိုၼ်ၽၢဝ်ႇ တီႈ 3 กรมประชาสัมพันธ์။ ပီႈၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတၢင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053 276 068 လႄႈ 092 246 8579။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈ မေႃၶၢဝ်ၼူၼ်း သုၽႃႇဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉၶဝ် ၼႂ်းတွၼ်ႈၵၢၼ်တီႈၼႆႈ ၵူႈဝၼ်းဝၼ်းၶႃႈ။ ၶၢဝ်းယၢမ်းၸွမ်းၼင်ႇတၢင်းမိူင်းၸိုင်ႈထႆးၶႃႈၼႃႇ ယူႇပဵၼ်ဢူၺ်းၵေႃႉဢူၺ်းသႄႈၸွမ်းၵၼ် ဢွင်ႈတီႈ 49 သဵၼ်ႈတၢင်း ประชาสัมพันธ์ ဢိူင်ႇၸၢင်ႉၵၢၼ်း ဝဵင်းၵဵင်းမႂ်ႇ 50100 မၢႆၾူၼ်းၵပ်းသိုပ်ႇ 053-276-007 ႁူမ်ၸူမ်းႁပ်ႉတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈယူႇ ဝႃႈၸိူင်ႉၼင်ႇၼႆၶႃႈ။ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ထွမ်ႇယူႇတီႈလႂ်တၢင်းလႂ် ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်လႆႈၼႆၼၼ်ႉၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ သမ်ႉတေပဵၼ်မႃး ဢၼ်ပဵၼ်ၼႆၶႃႈ ဝၼ်းဢင်းၵၢၼ်း ထီႉ 17 လိူၼ်ထူၼ်ႈ 3 2026 ၶႃႈ။ ပီပုတ်ႉထ 2569 ပီတႆး 2120 ပီၵေႃးၸႃႇ 1387 ၶု ထိုင်မႃး လိူၼ် 4 လွင်ႈ 14 ၶမ်ႈ ၸွမ်းၼင်ႇတၢင်းမိူင်းၸိုင်ႈထႆး ၼႂ်းဝၼ်းမိူဝ်ႈၼႆႉ ႁူပ်ႉထူပ်းၸွမ်းၵၼ်တင်းၶႃႈ မေႃၶၢဝ်ၼူၼ်း သုၽႃႇဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈၼွင်ႉႁဝ်းၶဝ်ၼႆၶႃႈဢေႃႈ။ ၼႂ်းလိူၼ်ၼႆႉတႄႉၵေႃႈ ဢမ်ႇမီးဝၼ်းလိုဝ်ႈယဝ်ႉၶႃႈၼႃႇ။ ၵဵဝ်ႇၵပ်းလွင်ႈဝၼ်းလိုဝ်ႈၽိသဵတ်ႇ ဝၼ်းလိုဝ်ႈဢၼ်လိူဝ်သေဝၼ်းသဝ်ဢႃးတိတ်ႉၼၼ်ႉၶႃႈၼေႃႈ ဢမ်ႇမီးယဝ်ႉၼႆၶႃႈ။ လိူၼ်ၼႆႉၼႆၶႃႈၼေႃႈ လိူၼ်တေမႃးတႄႉၵေႃႈ တေမီးဝၼ်းလိုဝ်ႈၼမ်ၼႆၶႃႈ။ မိူၼ်ၼင်ႇ တေမီးဝၼ်းၼႆၶႃႈ သွၼ်းၼမ်ႉလိူၼ် 5 ประเพณีปีใหม่เมือง ၼႆၶႃႈ สงกรานต์ ၼႆၼၼ်ႉၶႃႈ။ ၵေႃႈတေမီး တေဢဝ် ပေႃးပဵၼ်ၵူၼ်းႁဵတ်းၵၢၼ်ၵေႃႈ တေမီး 11 12 13 14 15 ၸိူင်ႉၼႆၶႃႈၼေႃႈ။ ၼႆၶႃႈ မၢင်တီႈၵေႃႈ တေပဵၼ်ယူႇလၢႆဝၼ်းၵမ်းလဵဝ်ၼႆၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၼႆၶႃႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈႁၢင်ႈႁႅၼ်းဝႆႉၼႆၶႃႈ။ ၵႃႈပၢၼ်တေႃႈလဵဝ်ၼၼ်ႉၼႆ ႁဝ်းမႃးတူၺ်း ပေႃးဝႃႈတေမႃးတူၺ်းလွင်ႈၵႃႈၵိၼ်ၵႃႈယမ်ႉ ၵႃႈၸႂ်ႉၸၢႆႇ ၸဵမ်ၸိူဝ်းၼႆႉ မၼ်းၵေႃႈၶႂ်ႈၼမ်ႁႅင်းတိူဝ်းမႃး လိူဝ်သေၵဝ်ႇထႅင်ႈ။ ယဝ်ႉၵေႃႈ ဢမ်ႇဝႃႈတေပဵၼ်ၵႃႈၼမ်ႉမၼ်းလူတ်ႉၵႃး ၵႃႈၼမ်ႉမၼ်းလူတ်ႉၼႆၼၼ်ႉၶႃႈ ၵႃႈၶၼ်ၶမ်း ၶိုၼ်ႈၶိုၼ်ႈလူင်းလူင်း ၸဵမ်ၸိူဝ်းၼင်ႇၼႆၶႃႈၼေႃႈ မၼ်းၵေႃႈႁဵတ်းႁႂ်ႈႁဝ်းၶႃႈၼၼ်ႉ လီဢွၼ်ၵၼ်သႂ်ႇၸႂ်ဝႆႉ ၼၵ်းၼၵ်းၼႃၼႃ တေၵႂႃႇလႂ်ပႆလႂ်ၼၼ်ႉၼႆၵေႃႈ လူဝ်ႇလႆႈႁၢင်ႈႁႅၼ်းၵၼ်။ မၢင်ဢွင်ႈတီႈ ပိူၼ်ႈတေဢမ်ႇပၼ်သႂ်ႇၼမ်ႉမၼ်း ၼိုင်ႈလမ်းၼႆႉ ပူၼ်ႉလိူဝ်သေ 600 ဝၢတ်ႇ၊ မၢင်တီႈဢမ်ႇပၼ်ပူၼ်ႉ 500 ဝၢတ်ႇ၊ မၢင်တီႈဢမ်ႇပၼ်ပူၼ်ႉ 1000 ၸဵမ်ၸိူဝ်းၼႆႉ ပီႈၼွင်ႉၶဝ်ၶႃႈလူး တူဝ်ထူပ်းၸိူင်ႉႁိုဝ်ၽွင်ႈၼႆ ဢုပ်ႇဢူဝ်းတွင်ႈတၵ်ႉ မွၵ်ႇလၢတ်ႈထိုင်ၵၼ်လႆႈၼၼ်ႉၶႃႈၼႃႇၼေႃႈ။ မၢင်ဢွင်ႈတီႈၼၼ်ႉၼႆၵေႃႈ ၸွမ်းသႅင်ၼမ်ႉမၼ်း မၢင်တီႈၵေႃႈ မၼ်းဢမ်ႇမီးဢေႃႈ တႄႉတႄႉ ၸိူင်ႉၼၼ်ၶႃႈ။ ဢေႃႈ ပီႈၼွင်ႉၶဝ် ဢၼ်ၼႆႉၵေႃႈ မႃးၽၢၵ်ႇ မွၵ်ႇလၢတ်ႈပၼ်ပီႈၼွင်ႉၶဝ် တေၵႂႃႇလႂ်ပႆလႂ်ၵေႃႈ ႁႂ်ႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ထႅင်ႈလွင်ႈၼိုင်ႈ မႃးတူၺ်းၶႃႈ တၢင်းၸႄႈတွၼ်ႈၵဵင်းမႂ်ႇၼႆႉၼႆၶႃႈၼေႃႈ ၵေႃႈတေမႆႈႁႅင်းတိူဝ်းမႃးလိူဝ်သေၵဝ်ႇထႅင်ႈ ယဝ်ႉၵေႃႈတေမီးၾူၼ်တူၵ်းလူင်းမႃးၼႆၶႃႈ။ ယဝ်ႉၵေႃႈမိူင်းၵေႃႈတေမူဝ်းၼႆ ပီႈၼွင်ႉၶဝ်ၶႃႈလူး ယူႇတီႈလႂ်တၢင်းလႂ် ၸွင်ႇၾူၼ်တူၵ်းၵၼ်ၽွင်ႈၶႃႈႁိုဝ် မွၵ်ႇလၢတ်ႈထိုင်ၵၼ်လႆႈၼႆၼၼ်ႉၶႃႈ။ ၽၢႆႇၶၢဝ်ႇၾိင်ႈၾႃႉရႃႇသီႇ လၢမ်းၶၢတ်ႈဝႆႉဝႃႈၼႆၶႃႈ တၢင်းပွတ်းႁွင်ႇၸိုင်ႈထႆးၼႆႉ ၵၢင်ဝၼ်းတေမႆႈၶႃႈ ယဝ်ႉၵေႃႈယင်းတေမီးၾူၼ်တူၵ်းလူင်းမႃး မၢင်ဢွင်ႈပိုၼ်း ဢွင်ႈမၢင်ပိုၼ်ႉတီႈယူႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈတေလူမ်းၽတ်ႉပဝ်ႇမႃးႁႅင်း ၸဵမ်ၸိူဝ်းၼႆႉ ပီႈၼွင်ႉၶဝ်ယင်းထုၵ်ႇလီလႆႈ လူလွမ်တူၺ်းထိုင်လွင်ႈပၢႆးယူႇလီ ႁႂ်ႈပီႈၼွင်ႉၶဝ်ၼၼ်ႉ ၾၢင်ႉၵၼ်ဝႆႉၼႆၼၼ်ႉၶႃႈ။ လွင်ႈမၢၵ်ႇၶဝ်ႈတဝ်ႈၼမ်ႉ ပီႈၼွင်ႉၶဝ် ၼင်ႇႁိုဝ်ဝႃႈတေဢမ်ႇမီးလွင်ႈလူႉသုမ်း မိူၼ်ၼင်ႇတၢင်းမိူင်းတႆး ဢၼ်ပဵၼ်သူၼ် တႅင်ၸမ်ႇပူႇ တႅင်တဝ်ႈ တႅင်ၾၢင် ၸဵမ်ၸိူဝ်းၼႆႉၶႃႈၼေႃႈ မီးလွင်ႈလူႉသုမ်းၶႃႈ။ ဢေႃႈ ၵွပ်ႈၼၼ် ပီႈၼွင်ႉၶဝ်ၵေႃႈ ႁဝ်းၵေႃႈသူးတွင်း ယႃႇပေႁႂ်ႈမၼ်းပေႉႁၢႆႉႁႅင်းၼႅၼ်ႈၽဵဝ်ႈ မႃးႁဵပ်းတူၵ်းလူင်းမႃး ၸိူင်ႉၼၼ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။ ထႅင်ႈလွင်ႈၼိုင်ႈၼၼ်ႉၼႆၶႃႈ မွၵ်ႇၵႂၼ်းၵွင်ႈၵႂၼ်းမူဝ်းၼႆၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ မွၵ်ႇၵႂၼ်းၵွင်ႈၵႂၼ်းမူဝ်းၼၼ်ႉၼႆ တၢင်းၸႄႈတွၼ်ႈၵဵင်းမႂ်ႇၼၼ်ႉၼႆၵေႃႈ တေလႆႈဝႃႈ လၢႆလၢႆတီႈၼႆၶႃႈ ၵေႃႈယင်းတေမီးဝႆႉၼမ်ၼႆၼၼ်ႉၶႃႈၼႃႇၼေႃႈ။ ၵေႃႈယင်းတိုၵ်ႉတေလူဝ်ႇလႆႈၾၢင်ႉၵၼ်ဝႆႉ လွင်ႈၾုၼ်ႇ PM 2.5 ၼၼ်ႉယူႇၼႆၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼၼ်ႉၼႆၵေႃႈ တေမီးတီႈလႂ်ၽွင်ႈလႃႇၼႆၶႃႈ။ ႁဝ်းၶႃႈမႃးတူၺ်းၸွမ်းၵၼ် တၢင်းၸႄႈတွၼ်ႈၵဵင်းမႂ်ႇၼၼ်ႉၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၵေႃႈ တေလႆႈဝႃႈမီးပၢၼ်ၵၢင်ၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ၵေႃႈတေႁဵတ်းႁႂ်ႈတၢင်းမိူင်းၵဵင်းမႂ်ႇၵေႃႈ တေမီးသၼ်ၵမ်ႇၽႅင် ၼၶွၼ်းၽိင်း ဝႃႈၸိူင်ႉၼႆၶႃႈၼႃႇ လွႆသုထဵပ်ႈ ဝႃႈၸိူင်ႉၼႆၵေႃႈ ၼႆၵေႃႈ တေယင်းတိုၵ်ႉမီးၵႂၼ်းၵွင်ႈၵႂၼ်းမူဝ်းၵၼ်ယူႇၼႆၼၼ်ႉၶႃႈ။ ၵွပ်ႈၼၼ် လွင်ႈတၢင်းဢၼ်ၼႆႉၵေႃႈ ဢဝ်မႃးၽၢၵ်ႇထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈငိူင်ႉဝႆႉ ယႃႇပေၽဝ်ပႃႇမႆႉထိူၼ်ႇၶိူဝ်း လူလွမ်တူၺ်းထိုင် လွင်ႈ ၼင်ႇႁိုဝ်ပၢႆးယူႇလီႁဝ်းၶႃႈ တေဢမ်ႇတုမ်ႉတိူဝ်ႉၼႆၼၼ်ႉၶႃႈ။ ယဝ်ႉၵေႃႈ မွၵ်ႇၵႂၼ်းၵွင်ႈၵႂၼ်းမူဝ်းၵေႃႈ လူတ်းယွမ်းလူင်းမႃး ၸဵမ်ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉၶဝ် ၵွပ်ႈၼၼ် လွင်ႈတၢင်းၸိူဝ်းၼႆႉၼၼ်ႉ ၾုၼ်ႇဢၼ်ဝႃႈၼၼ်ႉ ၾႆးမႆႈပႃႇထိူၼ်ႇႁႃႉ ၾုၼ်ႇမွၵ်ႇၵႂၼ်းၵွင်ႈၵႂၼ်းမူဝ်းႁႃႉ ၵႂၼ်းလူတ်ႉလမ်ႁႃႉ ၸဵမ်ၸိူဝ်းၼႆႉ မၼ်းပဵၼ်ၽေးယႂ်ႇလူင်ၼႆႉ ၼႂ်းပိုၼ်ႉတီႈလၢႆလၢႆတီႈ ယဝ်ႉၵေႃႈ တေၸၢင်ႈတုမ်ႉတိူဝ်ႉထိုင် ၽၢႆႇလူမ်းထူၺ်ႈၸႂ်ႁဝ်းၶႃႈ ၸဵမ်ၸိူဝ်းၼႆႉၸွမ်း ၵေႃႈထုၵ်ႇလီလႆႈ ငိူင်ႉဝႆႉ ထုၵ်ႇလီလႆႈဝႆႉၾၢင်ႉၼႆၼၼ်ႉၶႃႈ။ မိူၼ်ၼင်ႇတၢင်းမိူင်းသၼ်ၵမ်ႇပႅင်ၼႆၶႃႈၼေႃႈ ပိူၼ်ႈၵေႃႈတေႁႂ်ႈဢဝ်ၶႆႇ ပိူၼ်ႈၵေႃႈတေဢဝ်မႆမႆႉမႆတွၵ်ႇၼႆႉ ၵႂႃႇလႅၵ်ႈ 4 ၵီႇလူဝ်ႇၵရမ်ႇၼႆႉ တေမွၵ်ႈယူႇ လႆႈၶႆႇၵႆႇၼိုင်ႈလုၵ်ႈ ၸဵမ်ၸိူင်ႉၼင်ႇၼႆၶႃႈၼႃႇ ၵေႃႈတေမီးၼႆၶႃႈ။ ဢေႃႈ လွင်ႈတၢင်းၸိူဝ်းၼႆႉၵေႃႈ ၼင်ႇႁိုဝ်ပေႃးတေလူတ်းယွမ်းလွင်ႈၵၢၼ်ၽဝ်ပႃႇမႆႉထိူၼ်ႇၶိူဝ်းၼႆၼၼ်ႉၶႃႈ။ ၼႆႉၵေႃႈ မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼႆၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ တေလႆႈဝႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်ထုၵ်ႇလီလႆႈၾၢင်ႉၵၼ်ဝႆႉၼႆၼၼ်ႉၶႃႈၼႃႇၼေႃႈ။ လွင်ႈၵႂႃႇမႃးပႆၼႆၼၼ်ႉၶႃႈ။ ယဝ်ႉၵေႃႈ တၢင်းၵိၼ်တၢင်းယမ်ႉ ၵႃႈၶၼ်မၼ်းၵေႃႈတေၶိုၼ်ႈသုင်မႃးၼႆၼၼ်ႉၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ တေၵႃႈၶၼ်ၼမ်မႃး။ ၶႆႇၵႆႇၵေႃႈဝႃႈ ပိူၼ်ႈၵေႃႈတေဝႃႈ မၼ်းမႆႈၼႅၼ်ႈၼႆၶႃႈၼေႃႈ၊ မၼ်းမႆႈႁႅင်းၼႅၼ်ႈၼႆၶႃႈၼေႃႈ။ ၵႆႇမၼ်းၵေႃႈဢမ်ႇၶႆႇ ၵမ်းၼႆႉ ၵႃႈၶၼ်ၶႆႇၵႆႇၵေႃႈ ၽိူမ်ႉၶိုၼ်ႈမႃး ၼိုင်ႈၽႅင်ၼႆႉ ၼိုင်ႈၽႅင်ၵေႃႈမီး 30 လုၵ်ႈၼၼ်ႉၶႃႈၼႃႇ၊ 4 ထိုင် 6 ဝၢတ်ႇ ၸဵမ်ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ၵႃႈၶၼ်ၼိူဝ်ႉမူၵေႃႈ ၶိုၼ်ႈမႃး 4 ဝၢတ်ႇပၢႆ 5 ဝၢတ်ႇ 1 ၵီႇလူဝ်ႇၵရမ်ႇၼႆၶႃႈ။ ယဝ်ႉ ၼမ်ႉမၼ်းၵေႃႈ ၶိုၼ်ႈမႃးထႅင်ႈ မၢင်တီႈၵေႃႈ ဢမ်ႇပေႃးမီးၼႆၼၼ်ႉၶႃႈ ၸိူင်ႉၼင်ႇၼႆၶႃႈ။ ဢေႃႈ ယဝ်ႉၵေႃႈ ပိူၼ်ႈဢမ်ႇပၼ်သႂ်ႇၼမ်ပူၼ်ႉ မိူၼ်ၼင်ႇဢၼ်ပိူၼ်ႈမၵ်းမၼ်ႈဝႆႉ မၢင်ပမ်ႉၵေႃႈ တေပဵၼ် 500 မၢင်ပမ်ႉၵေႃႈ တေပဵၼ် 600 မၢင်ပမ်ႉၵေႃႈ တေပဵၼ် 1000 မိူၼ်ၼင်ႇတီႈ ယိင်းမူဝ်ၶဝ်ၼူၼ်း လၢတ်ႈၵႂႃႇမိူဝ်ႈၵႆႈၼၼ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼၼ်ႉ ၼႆၸိုင် ၼႆၼၼ်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈ ၼမ်ႉၵိၼ်ၼမ်ႉၸႂ်ႉ ၼမ်ႉၵိၼ်ၼႆၶႃႈ လႄႈ ပီႈၼွင်ႉၶဝ်ၶႃႈ။ ၼမ်ႉၵိၼ်ၵေႃႈ ၶိုၼ်ႈၵႃႈမၼ်းမႃး ယွၼ်ႉပိူဝ်ႈဝႃႈ ၵႃႈၶူၼ်သူင်ႇ ၵၢၼ်ႁဵတ်း လွင်ႈၵႃႈၸႂ်ႉၸၢႆႇမၼ်း ၶိုၼ်ႈသုင်မႃး ပလၢတ်ႉသတိၵ်ႉၼၼ်ႉၼႆၶႃႈ ၸိူင်ႉၼႆၶႃႈ။ ဢေႃႈ ၵမ်းၼႆႉ ပေႃးၶိုၼ်ႈယဝ်ႉၼႆၸိုင် တႃႇတေလူင်းမႃးၼၼ်ႉ ယၢပ်ႇၼႅၼ်ႈယဝ်ႉၶႃႈ။ ဢၼ်ဢမ်ႇသုင် ဢမ်ႇၶိုၼ်ႈမႃးၸွမ်းၼၼ်ႉၵေႃႈ တေပဵၼ်ၵႃႈႁႅင်းၵူၼ်းၼႆယဝ်ႉၶႃႈ။ တၢင်းၵိၼ်တၢင်းယမ်ႉ လၢႆလၢႆဢၼ်ၵေႃႈ တေၶိုၼ်ႈၵႃႈၶိုၼ်ႈၶၼ်မႃး။ ၵွပ်ႈၼၼ် ပီႈၼွင်ႉၶဝ် လူဝ်ႇလႆႈဢွမ်ဢီႈ ပႅင်းၵိၼ်ပႅင်းၸႂ်ႉၵၼ်ၼႆၼၼ်ႉၶႃႈ။ ယူႇတၢင်းလဵဝ်ၵၼ် ၵႂႃႇၸွမ်းၵၼ်၊ ပေႃးဢမ်ႇယူႇတၢင်းလဵဝ်ၵၼ်ၵေႃႈ ႁႂ်ႈၵႂႃႇၸွမ်းၵၼ်ၵေႃႈ ဢမ်ႇၸၢင်ႈလႆႈ။ မိူဝ်ႈၼႆႉ ပေႃးဝႃႈပဵၼ်ႁိမ်းပီႈ ႁိူၼ်းပီႈႁိူၼ်းၼွင်ႉ ယူႇၸမ်ၵၼ်ၼႆၵေႃႈ သူတေၵႂႃႇလႂ် ႁဝ်းၵႂႃႇၸွမ်းသူ၊ ပေႃးသူၵႂႃႇၸွမ်းႁဝ်းမိူဝ်ႈၼႆႉ မိူဝ်ႈၽုၵ်ႈ သူၵေႃႈၵႂႃႇၸွမ်းႁဝ်း ပဵၼ်ပၼ်ပုတ်းၵၼ်ၸိူင်ႉၼၼ် တေတိူဝ်းၶႅမ်ႉလီၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၵူၺ်းၵႃႈ ပေႃးဝႃႈယူႇၵေႃႉတီႈၵေႃႉတၢင်း ယူႇႁူဝ်ဝၢၼ်ႈႁၢင်ဝၢၼ်ႈၼႆၵေႃႈ ၸႂ်ႈၵႃႈ မႃးႁပ်ႉၵဝ်ဢိတ်းလႄႈ ၵဝ်ယူႇၵႃႈၼႆႈၵေႃႈ မႃးႁပ်ႉၵဝ်ဢိတ်းလႄႈ ၼႆ တီႈတႄႉၵေႃႈ ဢမ်ႇၶႂ်ႈၵႂႃႇၼင်ႇၵဝ်ႇယဝ်ႉၶႃႈၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ လူတ်ႉၵႃးၼႆႉ မၼ်းသႂ်ႇၼမ်ႉမၼ်း ၵမ်းၼႆႉ ပေႃးမီးငိုၼ်းသိုဝ်ႉသႂ်ႇၼမ်ႉမၼ်း ၼမ်ႉမၼ်းသမ်ႉဢမ်ႇမီးပၼ်သႂ်ႇၼၼ်ႉၶႃႈၼႆႉ မၼ်းတေယၢပ်ႇၼႅၼ်ႈၼႆၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ ႁဝ်းၵေႃႈလူဝ်ႇလႆႈဝူၼ်ႉထိုင် ၵၢင်ၸႂ်ပိူၼ်ႈ ၵၢင်ၸႂ်ႁဝ်းၸွမ်း ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ မၼ်းတေမီးယူႇၵူၼ်းၵေႃႉၵေႃႉၼၼ်ႉၶႃႈ။ ႁဝ်းဢမ်ႇၸၢင်ႈၵႂႃႇ မႃးႁပ်ႉၵဝ်လႄႈ ၵဝ်ဢမ်ႇၸၢင်ႈႁဵတ်းၼၼ် ႁဵတ်းၼႆ တိၵ်းတိၵ်းၵမ်းၵမ်း ၵႂႃႇႁပ်ႉ ၼိုင်ႈပွၵ်ႈသွင်ပွၵ်ႈတႄႉလႆႈယူႇၼႃႇ။ တႃႇသေႇ ၵူႈပွၵ်ႈတႄႉၵေႃႈ ဢမ်ႇၶႂ်ႈပဵၼ်လႆႈယဝ်ႉ ၼႆ လွင်ႈတၢင်းၸိူင်ႉၼင်ႇၼႆၼၼ်ႉၼႆၶႃႈၼေႃႈ။ ႁဝ်းလူဝ်ႇလႆႈႁၼ်ထိုင် ၵၢင်ၸႂ်ပိူၼ်ႈ ၵၢင်ၸႂ်ႁဝ်းၸွမ်း ၼႆၼၼ်ႉၶႃႈ ပီႈၼွင်ႉၶဝ်။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ် ပီႈၼွင်ႉၶဝ်ၶႃႈၼေႃႈ။ ၶၢဝ်ႇငၢဝ်းထႅင်ႈလွင်ႈၼိုင်ႈၶႃႈ ပီႈၼွင်ႉႁဝ်းၶဝ်။ ၸဝ်ႈၼႃႈတီႈ ပလိၵ်ႈလႄႈ သိုၵ်းႁၢၼ် ၾၢႆႇမၼ်ႈၵိုမ်းၶဝ် ႁူမ်ႈၵၼ်သေ ၵႂႃႇတီႉၺွပ်းလႆႈ ၸုမ်းဢၼ်ၵႃႉယႃႈမဝ်းၵမ် လႆႈၶွင်ၵၢင်ယႃႈမႃႉ 14 လၢၼ်ႉမဵတ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ၽၢႆႇတၢင်းၸဝ်ႈၼႃႈတီႈ တမ်းရူတ်ႇၽူႈထွၼ်ၽၢၵ်ႇ 5 ၶဝ် မွၵ်ႇလၢတ်ႈထိုင်ဝႃႈ လၢႆလၢႆၾၢႆႇ လႆႈႁူမ်ႈမိုဝ်းၵၼ်သေ သိုပ်ႇမႃး မိူဝ်ႈဝၼ်းထီႉ 12 လိူၼ် 9 ပီၵၢႆပူၼ်ႉမႃးၼၼ်ႉၼႆၶႃႈ။ ႁူပ်ႉထူပ်းၺႃးၼႆၶႃႈ ၼႂ်းၸုမ်းဢၼ်ပိူၼ်ႈၵႃႉယႃႈမဝ်းၵမ်ဝႆႉ ယူႇၼႂ်းပိုၼ်ႉတီႈ ၸဵင်းၶွင် ၸႄႈတွၼ်ႈၵဵင်းႁၢႆးၼႆၼၼ်ႉၶႃႈ။ ယဝ်ႉၵေႃႈ ဢွၵ်ႇမၢႆတီႉၺွပ်းလႆႈထႅင်ႈသွင်ၵေႃႉၼႆၶႃႈ ၼၢႆးလဝ်းသၢင်း လႄႈ ၼၢႆးသၢတ်ႉၶျၢႆးၼႆၶႃႈ ပဵၼ်ၵူၼ်းတၢင်းမေႃႇၵႅဝ်ႈ သမိူင်း ၸႄႈတွၼ်ႈၵဵင်းမႂ်ႇၼႆၶႃႈ။ ဢေႃႈ ယဝ်ႉၵေႃႈ မီးမၢႆႁႂ်ႈတီႉၺွပ်းၼၼ်ႉၶႃႈၼႃႇ ၶွင်သၢၼ်မိူင်း ၶွင်သၢၼ်ၼႆၶႃႈ။ ဢေႃႈ ပီႈၼွင်ႉၶဝ် ယဝ်ႉၵေႃႈ ဢွၼ်ၵၼ်သိုပ်ႇၸွမ်းႁႃမႃးထႅင်ႈၼႆၼၼ်ႉၶႃႈ။ ၽိူဝ်ႇဝႃႈ ၵမ်းမႂ်ႇမႃးၼႆၵေႃႈ ပိူၼ်ႈၵေႃႈလၢတ်ႈဝႃႈ တေၸၢင်ႈမီးလွင်ႈထၢင်ႇထိူမ် တေမီးလွင်ႈၵၢၼ်တေႃႉယႃႈမဝ်းၵမ် ၼမ်ပူၼ်ႉလိူဝ်သေ 10 ၵၼ်းၼႆၶႃႈ ၼႆပီႈၼွင်ႉၶဝ်ၶႃႈ။ ၼႆႉၵေႃႈ မီးမႃးၼႆၶႃႈ ၼႂ်းပိုၼ်ႉတီႈ သၼ်ပူင်ႇ မိူင်းၵႅဝ်ႈ မႄႈရိမ်းၼႆၶႃႈ ၸႄႈတွၼ်ႈၵဵင်းမႂ်ႇ လႄႈၵေႃႈ မီးၼႂ်းႁိူၼ်းဢၼ်ၶၢတ်ႈဝႆႉ ၼႂ်းပိုၼ်ႉတီႈပႃႇၽႆႇ သၼ်သၢႆး ၸႄႈတွၼ်ႈၵဵင်းမႂ်ႇ ပဵၼ်ဢွင်ႈတီႈဢဝ်ယႃႈယႃၶဝ်ၼၼ်ႉ ဢဝ်မႃးဝႆႉၵႃႈၼၼ်ႈ မႃးၵဵပ်းဝႆႉတီႈၼၼ်ႈ တွၼ်ႈတႃႇတေသူႇၶဝ်ႈၵႂႃႇတၢင်းၼႂ်းထႅင်ႈၼႆၶႃႈ။ သိုပ်ႇမႃး ၼႂ်းဝၼ်းထီႉ 18 ထိုင်ဝၼ်းထီႉ 11 လိူၼ်ထူၼ်ႈ 3 2026 ၼၼ်ႉ ႁူပ်ႉထူပ်းၺႃးၼႆၼၼ်ႉၶႃႈ ၵူၼ်းဢၼ်ၸႂ်ႉလူတ်ႉၵႃး ဢၼ်မီးၵႃႈၶၼ်ယႂ်ႇ မွၵ်ႈ 10 လမ်းၼႆၶႃႈ ပဵၼ်ပၢႆႈလႅၵ်ႈလၢႆႈၵၼ် ၶဝ်ႈဢွၵ်ႇၵႂႃႇတေႃႉဢဝ်ယႃႈမဝ်းၵမ် ၼႂ်းပိုၼ်ႉတီႈၵဵင်းႁၢႆး ဢဝ်မႃးဝႆႉတီႈဝၢၼ်ႈ ဢၼ်ၶၢတ်ႈဝႆႉ ၼႂ်းပိုၼ်ႉတီႈသၼ်ပူင်ႇ မႄႈရိမ်း ၸႄႈတွၼ်ႈၵဵင်းမႂ်ႇ။ ယဝ်ႉၵေႃႈ ၸဝ်ႈၼႃႈတီႈၶဝ်ၵေႃႈပွႆႇ ယဝ်ႉၵေႃႈ သိုပ်ႇၸွမ်းႁႃမႃးထႅင်ႈ ထိုင်မႃးၶၢဝ်းယၢမ်း 10 မူင်း ၼႂ်းဝၼ်းထီႉ 12 လိူၼ်ထူၼ်ႈ 3 2026 ၼႆႉၼႆၶႃႈ ၸင်ႇလႆႈၵႂႃႇတီႉၺွပ်းလႆႈ ၸဵတ်းၵေႃႉၼႆၼၼ်ႉၶႃႈ တိုၵ်ႉသႂ်ႇယႃႈမဝ်းၵမ် ၼႂ်းၵွင်ႇဝႆႉႁေၼႆၶႃႈ။ ယဝ်ႉၵေႃႈ မီးပႃးတင်းတီႉၺွပ်းလႆႈ ၶွင်ၵၢင်ယႃႈမႃႉ 14 လၢၼ်ႉမဵတ်ႉၼႆၶႃႈ သူင်ႇပၼ်တီႈတၢင်း လုမ်းပလိၵ်ႈ သၽေႃး မႄႈရိမ်း ၸႄႈတွၼ်ႈၵဵင်းမႂ်ႇ ႁႂ်ႈႁဵတ်းၸွမ်းၼင်ႇပၵ်းပိူင်မၢႆမီႈၵႂႃႇ။ ယဝ်ႉၵေႃႈ တေသိုပ်ႇၸွမ်းဢဝ် ၸုမ်းဢၼ်ႁဵတ်းၵၢၼ်ၸွမ်းၵၼ်ၼၼ်ႉ ဢၼ်ပဵၼ်ၵူၼ်းဢၼ်ၵဵဝ်ႇၶွင်ႈ ၼႂ်းပိုၼ်ႉတီႈၼၼ်ႉထႅင်ႈၼႆၼၼ်ႉၶႃႈ။ တင်းသၼ်ပူင်ႇ မိူင်းၵႅဝ်ႈ မႄႈရိမ်း ပႃႇၽႆႇ သၼ်သၢႆး ၸႄႈတွၼ်ႈၵဵင်းမႂ်ႇ ပဵၼ်လူတ်ႉၵႃး 11 လမ်း လူတ်ႉၶိူင်ႈသွင်ၵၼ်း ငိုၼ်းထႅင်ႈ 3.95 လၢၼ်ႉဝၢတ်ႇၼႆၼၼ်ႉၶႃႈ။ ယဝ်ႉၵေႃႈ တီႉၺွပ်းလႆႈ ဢဝ်ယိုတ်းဝႆႉ ႁိူၼ်းလႄႈတီႈလိၼ်သွင်လင် ဢိၵ်ႇပႃးၶူဝ်းၶွင်ၶိူင်ႈၸႂ်ႉ ၼမ်တိူဝ်းလိူဝ်သေ 30 လၢၼ်ႉဝၢတ်ႇၼႆၼၼ်ႉၶႃႈ။ ၼႆႉၵေႃႈပဵၼ်ၵဵဝ်ႇၵပ်းလွင်ႈၸုမ်းဢၼ်တေႃႉသူင်ႇလႄႈၵႃႉၶၢႆႁဵတ်းလွင်ႈယႃႈမဝ်းၵမ် ပိူၼ်ႈတီႉၺွပ်းလႆႈ။ ဢၼ်ၼႆႉ ၵမ်ႉဢေႇၵႄႈၵွၼ်ႇၶႃႈ ဢိူဝ်ႈၼေႃႈ။ ဢၼ်ႁဵတ်းၼမ်ႁေ ႁိုင်လိူဝ်သေၼႆႉ မီးထႅင်ႈတင်းၼမ်တင်းလၢႆ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ယႃႇပေၵႂႃႇယုင်ႈၵဵဝ်ႇၸွမ်းမၼ်း ယႃႇပေၵႂႃႇႁဵတ်းၵၢၼ်လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၸိူင်ႉၼႆ မၼ်းတေၸၢင်ႈတုမ်ႉတိူဝ်ႉထိုင် ၼႃႈႁေႃတေႃႇႁိူၼ်းႁဝ်းလႄႈ ၸုမ်းၸၢတ်ႈပၢၼ်ႁဝ်းၶႃႈလႆႈၼႆၼၼ်ႉၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈဢေႃႈ ပေႃႈမႄႈပီႈပီႈ ၼွင်ႉၼွင်ႉႁဝ်းၶဝ်ၶႃႈ။ လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ၵွၼ်ႇၶႃႈၼႃႈ။ ၸင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈၼႆၼၼ်ႉၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ၼႆႉၵေႃႈ တေပဵၼ်ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ၼၢင်းဢေႇလႃး ႁွင်ႉဝႆႉၼႆၶႃႈ။ ၽၢၵ်ႇထိုင်ၸူႉမိူင်းၵႆၼႆၶႃႈ။ ၸွင်ႇၽႂ်မီးၸူႉမိူင်းၵႆၽွင်ႈ။ မၢင်ပွၵ်ႈမၢင်လႂ်မႃး ဢၼ်မီးၸူႉတီႈၸမ်ႁႃႉတီႈၵႆတႄႉ ဢမ်ႇလမ်ႇလွင်ႈ တႃႇၵူၼ်းဢၼ်တီႈႁဝ်းၶႃႈ ၵူၼ်းသွင်ၵေႃႉၼႆႉ တေမီးလွင်ႈမၼ်ႈၵိုမ်းၼိူဝ်ၵၼ်ၼႆၼၼ်ႉၶႃႈ။ သူၵေႃႈလူဝ်ႇလႆႈမေႃပွင်ႇၸႂ်ၼိူဝ်ႁဝ်း၊ ႁဝ်းၵေႃႈလူဝ်ႇလႆႈမေႃပွင်ႇၸႂ်ၼိူဝ်သူၼႆၼၼ်ႉၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈ တမ်းဝၢင်းၸႂ်ၵၼ် ယႃႇပေ มุดคู่มือทะเบียนรถ ၼႆၼၼ်ႉၶႃႈ လူဝ်ႇလႆႈႁၢင်ႈႁႅၼ်းၵႂႃႇၸွမ်းၼႆၶႃႈ။ ယဝ်ႉၵေႃႈ လူဝ်ႇလႆႈၾၢင်ႉဝႆႉ ၼႂ်းၶၢဝ်းလိူၼ် 5 ၵေႃႈ တၢင်းပဵၼ် ႁိတ်ႉသတရူၵ်ႉ လူမ်းလႅတ်ႇၼႆၶႃႈ လူမ်းမႆႈၼႆၼၼ်ႉၶႃႈ မႆႈႁႅင်းၼႃႇၼႆၶႃႈ။ ယဝ်ႉၵေႃႈ တၢင်းပဵၼ်တိတ်းၸိူဝ်ႉၵၼ်ၼႆၶႃႈ တိတ်းၸိူဝ်ႉၸိူင်ႉႁိုဝ် ၼမ်ႉဢၼ်တီႈမၼ်းဝူၺ်ႇမၼ်းႁၢင်ႈ ဢၼ်တီႈဢဝ်မုၼ်ႈဢဝ်ႁၢင်ႈမႃးတႃး ၸွမ်းၼႃႈၸွမ်းတႃ ႁဵတ်းႁႂ်ႈယူႇဢမ်ႇလီၵိၼ်ဝၢၼ် ပဵၼ်တၢင်းတႃၸဵပ်းတႃသႅပ်ႇ တိတ်းၸိူဝ်ႉမူင်ႈၸိူဝ်ႉမႅင်းလႆႈၼႆၼၼ်ႉၶႃႈ။ ယဝ်ႉၵေႃႈ ပေႃးၶၢဝ်းလိူၼ် 5 ၼႆႉ လူဝ်ႇလႆႈၾၢင်ႉၵၼ်ဝႆႉလွင်ႈ ယႃႇပေလႃႈလီဝႃႈ လိူၼ် 5 လႃႈလီဢဝ်မုၼ်ႈၵႂႃႇတႃးၼႃႈပိူၼ်ႈ လႃႈလီၵႂႃႇယိပ်းတၢဝ်းပိူၼ်ႈႁႂ်ႈၼႆ ဢမ်ႇလႆႈၶႃႈၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵၢၼ်တီႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ၽိတ်းပၵ်းပိူင်မၢႆမီႈ ၵႂၢမ်းထႆးႁွင်ႉဝႃႈ ထုၵ်ႇลวนลาม ၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈငိူင်ႉဝႄႈ။ ယဝ်ႉၵေႃႈ ၶၢဝ်းလိူၼ် 5 လႄႈ ၵူႈၶၢဝ်းၶၢဝ်း လူဝ်ႇလႆႈငိူင်ႉဝႄႈ လွင်ႈမိတ်ႉသႃႇၶျိပ်ႉ ၼႆၼၼ်ႉၶႃႈ လွင်ႈၵူၼ်းယွၵ်ႇလႅၼ် ၵိၼ်ၵၼ်ၼိူဝ်ဢွၼ်ႇလၢႆး ၵူၼ်းယွၵ်ႇလႅၼ်ႁႂ်ႈႁဝ်းဢူၼ်းငိုၼ်းၵႂႃႇပႃးပၼ်ၶဝ် ၵူၼ်းယွၵ်ႇလႅၼ်ဝႃႈ မႃးႁၵ်ႉႁဝ်းသေ ဢဝ်ငိုၼ်းႁဝ်းၶႃႈၵႂႃႇ သုမ်းတူဝ်ဢမ်ႇၵႃး သုမ်းပႃးငိုၼ်း ၸဵမ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ လုၵ်ႈဢွၼ်ႇဝႃႈၼႆ ၵူၼ်းထဝ်ႈဢႃႈ ၸဵမ်ၸိူဝ်းၼႆႉ ၵူၼ်းယွၵ်ႇလႅၼ်ၵေႃႈ တေၵႆႉၵႆႉမီးမႃး ၸဵမ်ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈၼၼ် ဢၼ်ၼႆႉၶႃႈလၢတ်ႈၼႆႉ တဵမ်ထူၼ်ႈယဝ်ႉၶႃႈယဝ်ႉၼေႃႈ။ ဢမ်ႇဝႃႈတေပဵၼ်လွင်ႈပၢႆးယူႇလီ ဢမ်ႇဝႃႈတေပဵၼ်လွင်ႈလူတ်ႉၵႃး ဢမ်ႇဝႃႈတေပဵၼ်လွင်ႈ သုၼ်ႇလႆႈသုၼ်ႇပဵၼ် ၸဵမ်ၸိူဝ်းၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈၶၢဝ်းလိူၼ် 5 ယဝ်ႉၵေႃႈ လၢႆလၢႆၶၢဝ်းၼႆႉၼႆၶႃႈၼေႃႈ။ ၾၢၵ်ႇတွၼ်ႈတိုဝ်ႉထိုင် ယုမ်ႇယမ်ဝႃႈတေပဵၼ်ၶေႃႈတွပ်ႇဢၼ်လီ တွၼ်ႈတႃႇပေႃႈမႄႈပီႈၼွင်ႉႁဝ်းၶဝ်ယဝ်ႉၶႃႈ။ လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်းထႅင်ႈ ၽဵင်းၵႂၢမ်းမၢၼ်ႇႁူထုၵ်ႇၸႂ် ဢဝ်မႃးၾၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၵွၼ်ႇၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ တွၼ်ႈတႃႇၽဵင်းၵႂၢမ်း တႃႇတေလႆႈမႃးၼႆႉၵေႃႈ ႁႃယၢပ်ႇဝႆႉၼင်ႇၵဝ်ႇၶႃႈၼႃႈ။ မၼ်းမီးလႂ်ၼႃႈ မၼ်းမီးလႂ်ဢၼ်ၼႆႉ ႁႃယၢပ်ႇတႄႉယဝ်ႉ ၼႆၼၼ်ႉၶႃႈ။ ႁႃယူႇဢမ်ႇႁၼ်ၼႆ မၼ်းယၢပ်ႇၼႃႇၼႃႇ။ တေဢဝ်ၽဵင်းၵႂၢမ်းထႅင်ႈ ဢၼ်ပဵၼ်ၽဵင်းၵႂၢမ်းၼွင်ႉၼွင်ႉၶဝ်ႁွင်ႉဝႆႉ တၢင်းၸႄႈတွၼ်ႈၵဵင်းမႆႇၼႆႉၶႃႈၼေႃႈ။ ဢလွႆးဝတီႇ ၼႆၼၼ်ႉၶႃႈ။ ၾၢၵ်ႇတွၼ်ႈထိုင်ပီႈၼွင်ႉၶဝ်ၶႃႈ။ ဢလွႆးဝတီႇၼႆႉၶႃႈ ပဵၼ်ၽဵင်းၵႂၢမ်း တီႈၼွင်ႉၼွင်ႉ ပၢႆးမွၼ်းတၢင်းၸဵင်းမႆႇၶဝ်ႁွင်ႉဝႆႉၼႆႉၶႃႈၼေႃႈ။ မႃးပိုတ်ႇၽၢၵ်ႇတွၼ်ႈ တူၺ်းထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၼႆႉၶႃႈ။ ၼႂ်းၶၢဝ်း ၸမ်တေထိုင်ၶၢဝ်းသွၼ်ႉၼမ်ႉလိူၼ် 5 ဢိၵ်ႇပႃးတင်းပၼ်ပိုၼ်ႉႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈၶၢဝ်းလိူၼ် 5 မိူဝ်ႈၵႆႈလၢတ်ႈမႃး တွင်ႈထၢမ်မႃး တွပ်ႇၵႂႃႇ တဵမ်ထူၼ်ႈလဵဝ်ၼႆႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ပိုၼ်ႉႁူႉတၢင်းႁၼ်ၼႆႉၶႃႈ။ ၶေႃႈၵႂၢမ်းသီႇၶေႃႈ ဢၼ်ဢမ်ႇလီလၢတ်ႈတေႃႇပေႃႈမႄႈၼႆၼၼ်ႉၶႃႈ။ ပီႈၼွင်ႉၶဝ် ၶႂ်ႈႁူႉဝူၼ်ႉဝႃႈ ၶေႃႈလႂ်တေထုၵ်ႇမႅၼ်ႈ ၶေႃႈလႂ်ဢၼ်တေဢမ်ႇထုၵ်ႇလီလၢတ်ႈ ဢမ်ႇၼၼ်ၵေႃႈ ဢၼ်ပီႈမေႃလၢတ်ႈမႃးၼၼ်ႉ ထုၵ်ႇလီလၢတ်ႈယူႇႁိုဝ် ဢမ်ႇၼၼ်ၵေႃႈ ဢမ်ႇထုၵ်ႇလီလၢတ်ႈတႄႉယူႇႁႃႉၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇၸွမ်းၵၼ်ၼႆၼၼ်ႉၶႃႈ။ ၶေႃႈၵႂၢမ်းသီႇၶေႃႈ ဢၼ်ဢမ်ႇလီလၢတ်ႈ တီႈဢူႈတီႈမႄႈ တီႈပေႃႈတီႈမႄႈႁဝ်းၼၼ်ႉၼႆၶႃႈၼေႃႈ။ ၼိုင်ႈ ၵွပ်ႈသင်လႄႈ လႆႈၵိူတ်ႇမႃးၼႂ်းၼႃႈႁိူၼ်း ဢၼ်ဢမ်ႇမီးငိုၼ်းၶမ်းတဵမ်ထူၼ်ႈမိူၼ်ပိူၼ်ႈလႃႇ။ ယွၼ်ႉၶေႃႈၵႂၢမ်းဢၼ်ၼႆႉသေ တေႁဵတ်းႁႂ်ႈၵေႃႉပဵၼ်ဢူႈပဵၼ်ပေႃႈပဵၼ်မႄႈႁဝ်းၼၼ်ႉ လႆႈၸႂ်လဵၵ်ႉ။ ၵွပ်ႈဝႃႈ ၵၢင်ၸႂ်ပေႃႈမႄႈၼၼ်ႉ ၵူႈၵေႃႉၼၼ်ႉၵေႃႈ ၶႂ်ႈႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇၼၼ်ႉ လႆႈၵိူတ်ႇမႃးၼႂ်းၼႃႈႁိူၼ်းဢၼ်တဵမ်ထူၼ်ႈယူႇၵူႈၵေႃႉယဝ်ႉၼၼ်ႉယဝ်ႉၶႃႈ။ ၶေႃႈထီႉသွင်ၶႃႈ ၵွပ်ႈသင်လႄႈ ဢမ်ႇလႆႈၵႂႃႇႁႃႁဵၼ်းဢဝ်ပၢႆးပိင်ႇၺႃႇတၢင်းႁူႉမိူၼ်ပိူၼ်ႈလႃႇ။ ယွၼ်ႉၶေႃႈၵႂၢမ်းဢၼ်ၼႆႉသေ တေႁဵတ်းႁႂ်ႈပေႃႈမႄႈဝူၼ်ႉၽိတ်းၼိူဝ်တူဝ်ၶဝ်ၶိုၼ်း ၵွပ်ႈၶဝ်ဢမ်ႇမီးငိုၼ်းတဵမ်ထူၼ်ႈ တႃႇတေသူင်ႇလုၵ်ႈလၢင်းတူဝ်ၸဝ်ႈၵဝ်ႇၵႂႃႇႁဵၼ်းဢဝ်တၢင်းႁူႉ။ ၵၢင်ၸႂ်ပေႃႈမႄႈၵူႈၵေႃႉတႄႉၵေႃႈ ၶႂ်ႈႁႂ်ႈလုၵ်ႈတူဝ်ၸဝ်ႈၵဝ်ႇၼၼ်ႉ လႆႈမီးပိင်ႇၺႃႇတၢင်းႁူႉမိူၼ်ပိူၼ်ႈယူႇၼၼ်ႉၼႃႇၶႃႈၼႃႇ။ ဢမ်ႇမီးဢူႈမႄႈၵေႃႉလႂ် ၶႂ်ႈႁႂ်ႈလုၵ်ႈလၢင်း ဢမ်ႇလႆႈႁဵၼ်းလိၵ်ႈ ဢမ်ႇလႆႈမၢၵ်ႈမီးငိုၼ်းၶမ်းမိူၼ်ပိူၼ်ႈၶႃႈလူးၼေႃႈ။ ၶေႃႈထီႉသၢမ် ဢၼ်ႁဝ်းဢမ်ႇထုၵ်ႇလီလၢတ်ႈတေႃႇၶဝ်ၼၼ်ႉသမ်ႉ ၵွပ်ႈသင်လႄႈ ၸၢတ်ႈပၢၼ်လႆႈႁဵတ်းၵၢၼ်တုၵ်ႉယၢပ်ႇၶၢၼ်ၸႂ်လႄႈ ဢမ်ႇလႆႈယူႇၵတ်းယဵၼ်မိူၼ်ပိူၼ်ႈသေပွၵ်ႈလႃႇ။ ယွၼ်ႉၶေႃႈၵႂၢမ်းၼႆႉသေ တေႁဵတ်းႁႂ်ႈပေႃႈမႄႈလႆႈၸႂ်လဵၵ်ႉ။ ၵွပ်ႈပိူဝ်ႈဝႃႈ ၵၢင်ၸႂ်ၵေႃႉပဵၼ်ပေႃႈပဵၼ်မႄႈၵေႃႈ ၶႂ်ႈႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇၼၼ်ႉ လႆႈယူႇၵတ်းၵတ်းယဵၼ်ယဵၼ်လႄႈ ဢမ်ႇလႆႈထူပ်းလွင်ႈတၢင်းတုၵ်ႉၶယၢပ်ႇဢီႈသင်ၶႃႈ။ ထႅင်ႈၶေႃႈၼိုင်ႈၶႃႈ ၶေႃႈထီႉသီႇ ၵွပ်ႈသင်လႄႈ ဢမ်ႇလႆႈၵိၼ်လီၼုင်ႈလီ ဢမ်ႇလႆႈႁွႆႈငိုၼ်းႁွႆႈၶမ်းမိူၼ်ပိူၼ်ႈလႃႇ။ ယွၼ်ႉၶေႃႈၵႂၢမ်းၸိူဝ်းၼႆႉသေ တေႁဵတ်းႁႂ်ႈၵေႃႉပဵၼ်ပေႃႈပဵၼ်မႄႈ လႆႈဝူၼ်ႉၼမ်ၶမ်ၸႂ် ၵွပ်ႈဝႃႈ ၵၢင်ၸႂ်ပေႃႈမႄႈၵူႈၵေႃႉၵေႃႉၼၼ်ႉ ၶႂ်ႈႁႂ်ႈလုၵ်ႈလၢင်းတူဝ်ၸဝ်ႈၵဝ်ႇ လႆႈမီးၼႃႈမီးတႃ ၼႂ်းၵႄႈၵၢင်ၵူၼ်းတင်းၼမ်တႄႉတႄႉဝႃႈဝႃႈယူႇၶႃႈ။ သင်မႃးဝူၼ်ႉတူၺ်းလီလီၼႆ ၶေႃႈၵႂၢမ်းသီႇၶေႃႈၼႆႉ မၼ်းပဵၼ်ၶူဝ်းၶွင်ၽၢႆႇၼွၵ်ႈၵူၺ်းၶႃႈ။ ဢမ်ႇႁိုင်ဢမ်ႇၼၢၼ်း မၼ်းၵေႃႈတေၸၢင်ႈႁၢႆၵႂႃႇ။ ၵွပ်ႈဝႃႈ တႃႇၼႃႈႁိူၼ်းတေမီးတၢင်းသိူဝ်းၼၼ်ႉ ဢမ်ႇထိုင်တီႈလူဝ်ႇလႆႈမီးတဵမ်ထူၼ်ႈၵူႈလွင်ႈ။ သင်ဝႃႈ ၵူၼ်းၼႂ်းၼႃႈႁိူၼ်း မေႃၶဝ်ႈဢွၵ်ႇၵၼ် မေႃပွင်ႇၸႂ်ၵၼ် မေႃဢုပ်ႇဢူဝ်းၵၼ် ၵႃႈၼႆႉၵူၺ်းၵေႃႈ တဵမ်ထူၼ်ႈယဝ်ႉၶႃႈဢေႃႈ။ ၵွပ်ႈၼၼ်လႄႈ ဢမ်ႇဝႃႈၸၢတ်ႈပၢၼ်တေၵိူတ်ႇမႃး ၼႂ်းၼႃႈႁိူၼ်းဢၼ်ၵွတ်ႇၽၢၼ်တၢၼ်ႇလႂ်ၵေႃႈယဝ်ႉ ယႃႇဢဝ်ၶေႃႈၵႂၢမ်းသီႇၶေႃႈၼႆႉ ထၢမ်တီႈၵေႃႉပဵၼ်ပေႃႈပဵၼ်မႄႈ ၵွပ်ႈဝႃႈမၼ်းတေႁဵတ်းႁႂ်ႈၵေႃႉပဵၼ်ပေႃႈမႄႈႁဝ်းၼၼ်ႉ ဢမ်ႇမီးလွင်ႈတၢင်းၵတ်းယဵၼ်ၸႂ်ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶဝ်။ ပေႃးဝႃႈလႆႈၸႂ် ပေႃးဝႃႈယိင်းမေႃၶဝ်ၼၼ်ႉလၢတ်ႈၵႂႃႇယဝ်ႉ ထုၵ်ႇမႅၼ်ႈၼႆ ၶႅၼ်းတေႃႈ မွၵ်ႇလၢတ်ႈထိုင်ၵၼ်ၸွမ်းၶႃႈၼေႃႈ။ သူင်ႇၶေႃႈၵႂၢမ်းလိၵ်ႈ ဢၼ်ပၼ်ႁႅင်းၸႂ် တွၼ်ႈတႃႇၽူႈၸတ်းလၢႆးၵၢၼ် ၼင်ႇႁိုဝ်ပေႃးတေၶတ်းၸႂ်ႁႃ ပိုၼ်ႉႁူႉတၢင်းႁၼ် မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉႁဝ်းၶဝ်ထႅင်ႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ထႅင်ႈၼိုင်ႈလွင်ႈ ၵႂၢမ်းသီႇၶေႃႈ ဢၼ်တီႈႁဝ်းၶႃႈဢမ်ႇထုၵ်ႇလီလၢတ်ႈ တေႃႇၵေႃႉပဵၼ်ပေႃႈပဵၼ်မႄႈႁဝ်းၼႆ ယုမ်ႇယမ်ဝႃႈတေပဵၼ်ၽွၼ်းလီတႃႇပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းယူႇၼႆၼၼ်ႉၶႃႈ။ ဢေႃႈၶႃႈၼေႃႈ။ ထွမ်ႇယူႇတီႈလႂ်တၢင်းလႂ်ၵၼ်ၽွင်ႈၶႃႈ။ တွင်ႈမီးလွင်ႈတၢင်းသိူဝ်းသႃႇၸႂ်ၶႃႈႁိုဝ်။ ပေႃးမီးလွင်ႈတၢင်းသိူဝ်းသႃႇၸႂ်ၵၼ်ၼႆၵေႃႈ မွၵ်ႇလၢတ်ႈထိုင်ၵၼ်လႆႈၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ ၽၢၵ်ႇတွၼ်ႈတူၺ်းထိုင်ၵၼ်ၶႃႈဢေႃႈ။ ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ထႅင်ႈၼိုင်ႈႁူဝ်ၶႃႈ။ သူင်သူင်သိူဝ်းသိူဝ်း ပွႆးသွၼ်းၼမ်ႉၼႆၶႃႈ။ ပေႃႈဢိူၺ်း ပီႈႁဝ်းမွင်းသူတႄႉလႃႈၼွင်ႉ မွင်းသမ်ႉပေႃးဢမ်ႇပဵၼ်ယူႇ။ ဢႃႇလႆႈ ပီႈႁဝ်းမွင်းသူ လိူၼ် 3 မွႆးပေႃးၶဝ်ႈလိူၼ် 4 မွၵ်ႇၵေႃႈသွႆႈတုမ်ႇၵီႈ သမ်ႉပေႃးၽႅဝ်သွၼ်းၼမ်ႉလိူၼ် 5 ယဝ်ႉ။ သမ်ႉပေႃးၽႅဝ်သွၼ်းၼမ်ႉလိူၼ် 5 ယဝ်ႉလူး။ ဢၢႆႈလေႃး ၽႅဝ်မႃးယဝ်ႉလေႃး။ ၼိုင်ႈပီၼိုင်ႈပွၵ်ႈ ႁဝ်းမႃးပျူႇသုင်သိူဝ်းသွၼ်းၼမ်ႉ ယႃႇပေဢၢႆလႄႈၼၢင်းဢိူၺ်း သုၼ်ႇႁၼ်မႅၼ်ႈမိူဝ်ႈယၢမ်းၼႆႉ ၸၢႆးမၢဝ်ႇၶႂ်ႈ ဢုပ်ႇလၢတ်ႈၵႂၢမ်းႁၵ်ႉၸူးသူ။ ဢိူၺ်းၼေႃႈ ၽႅဝ်မႃးယဝ်ႉၼေႃႈ။ ၼိုင်ႈပီၼိုင်ႈပွၵ်ႈ ၶဝ်ႈမိူဝ်ႈၶိင်ႇလိူၼ် 5 သွၼ်းၼမ်ႉ ယႃႇပေၵိၼ်လဝ်ႈမဝ်းသဵင်ႈ ဢုပ်ႇ ၼမ်ႉၼႂ်းပၢင်ပွႆး မၼ်းလၢတ်ႈဝႃႈ ပႆႇမီးၵေႃႉတွႆႇ ပိူၼ်ႈဝႃႈ သၼ်ၼမ်ႉမႅတ်ႉတႃႇ ၽႃႇၺႃးယဝ်ႉႁိုဝ် ၽႃႇၺႃးယဝ်ႉၵမ်းၼႆႉ ႁဝ်းႁႃးယႃႇပၢႆႈမူၵ်းၵူဝ် မွတ်ႇသႃႇၶုပ်ႇပီၼိုင်ႈ ပွၵ်ႈၽႅဝ်ႁွတ်ႈမႃး ၼၼ်ႉယၢတ်ႇပၢၼ်ဢွၼ်မေႃႁူပ်ႉၺႃး မိူဝ်ႈၶၢဝ်းသွၼ်းၼမ်ႉၼႃႇ ၶၢဝ်းသွၼ်းၼမ်ႉ တင်းသူတင်းႁဝ်း ႁူမ်ႈမႃးမူၼ်ႈၸွမ်းၵၼ် ပၢႆႈယိုၼ်ႈပႃးၶဝ် မုၼ်ႁေႃတွင်းမႃး ပႃးႁူမ်ႈၵုသူဝ်ႇ ၸဵမ်ထဝ်ႈဢိင်ၼုမ်ႇ သွၼ်ၼမ်ၽြႃးလူင် ယွၼ်းလႆႈၵတ်းယဵၼ်တႄႉၼေႃႈ။ ႁူတ်းလႄႈ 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 သွၼ်ၼမ် သွၼ်ၼမ် သွၼ်ပျေႃႇမူၼ်ႈ ႁူတ်းယဝ်ႉ ႁူတ်းယဝ်ႉ မၢဝ်ႇသၢဝ်မိူဝ်ႈလႆႈၺႃးယဝ်ႉ ဝၢႆးသွၼ်ၼမ် ႁႂ်ႈပဵၼ်ပွႆးၵွပ်ႈၵူႈပဵၼ်ႁိူဝ်း သုင်သုင်သိူဝ်းသိူဝ်း ၶိုၼ်ႈယႂ်ႇ မႂ်ႇသုင် ယႃႇယႃႇ။ ဢိူဝ်ႈ လေႃး ၽႅဝ်မႃးယဝ်ႉလေႃး ၼိုင်ႈပီၼိုင်ႈပွၵ်ႈ ႁဝ်းမႃးပဵဝ်ႇသုင်သိူဝ်းသွၼ်းၼမ် ယႃႇပေဢၢႆလႄႈၼၢင်းဢိူၺ်း သုၼ်ႇမႅၼ်ႈမိူဝ်ႈယၢမ်းၼႆႉ ၸၢႆးမၢဝ်ႇၶႂ်ႈ ဢုပ်ႇလၢတ်ႈၵႂၢမ်းႁၵ်ႉၸူးသူ။ ဢိူဝ်ႈ လေႃး ၽႅဝ်မႃးယဝ်ႉလေႃး ၼိုင်ႈပီၼိုင်ႈပွၵ်ႈ ႁဝ်းမိူဝ်ႈၶိင်ႇလိူၼ်ႁႃႈသွၼ်းၼမ် ယႃႇပေၵိၼ်လဝ်ႈမဝ်းသေ ဢုပ်ႇလၢတ်ႈပဵၼ်လူမ်းလၢႆ ၵႂၢမ်းႁၵ်ႉၸၢႆးယိင်းၶဝ် ယွၼ်းဝူၼ်ႉၵွၼ်ႇလူး။ ႁၼ်မိူဝ်ႈသွၼ်းၼမ်ႉၼႂ်းပၢင်ပွႆး မၼ်းလၢတ်ႈဝႃႈ ပႆႇမီးၵေႃႉတွႆႇ ပိူၼ်ႈဝႃႈ သွၼ်းၼမ်ႉမႅတ်ႉတႃႇ ၽႃႇၺႃးယဝ်ႉႁိုဝ် ၽႃႇၺႃးယဝ်ႉၵမ်းၼႆႉ ႁဝ်းႁႃးယႃႇပၢႆႈမူၵ်းၵူဝ် မွတ်ႇသႃႇၶုပ်ႇပီၼိုင်ႈ ပွၵ်ႈၽႅဝ်ႁွတ်ႈမႃး ၼၼ်ႉယၢတ်ႇပၢၼ်ဢွၼ်မေႃႁူပ်ႉၺႃး မိူဝ်ႈၶၢဝ်းသွၼ်းၼမ်ႉၼႃႇ ၶၢဝ်းသွၼ်းၼမ်ႉ တင်းသူတင်းႁဝ်း ႁူမ်ႈမႃးမူၼ်ႈၸွမ်းၵၼ် ပၢႆႈယိုၼ်ႈပႃးၶဝ် မုၼ်ႁေႃတွင်းမႃး ပႃးႁူမ်ႈၵုသူဝ်ႇ ၸဵမ်ထဝ်ႈဢိင်ၼုမ်ႇ သွၼ်ၼမ်ၽြႃးလူင် ယွၼ်းလႆႈၵတ်းယဵၼ်တႄႉၼေႃႈ။ ႁူတ်းလႄႈ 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 သွၼ်ၼမ် သွၼ်ၼမ် သွၼ်ပျေႃႇမူၼ်ႈ ႁူတ်းယဝ်ႉ ႁူတ်းယဝ်ႉ မၢဝ်ႇသၢဝ်မိူဝ်ႈလႆႈၺႃးယဝ်ႉ ဝၢႆးသွၼ်ၼမ် ႁႂ်ႈပဵၼ်ပွႆးၵွပ်ႈၵူႈပဵၼ်ႁိူဝ်း ဝၢႆးသွၼ်ၼမ် ႁႂ်ႈပဵၼ်ပွႆးၵွပ်ႈၵူႈပဵၼ်ႁိူဝ်း သုင်သုင်သိူဝ်းသိူဝ်း ၶိုၼ်ႈယႂ်ႇ မႂ်ႇသုင် ယႃႇယႃႇ။ ဢေႃႈၶႃႈ ၼႆႉၵေႃႈတေပဵၼ်ၽဵင်းၵႂၢမ်းပျေႃႇမူၼ်ႈၼႆႉၶႃႈ သွၼ်းၼမ်ႉ ၵႂၢမ်းမၢၵ်ႇသွၼ်းၼမ်ႉလိူၼ်ႁႃႈၼႆၼၼ်ႉၶႃႈ။ ၵူၺ်းၵႃႈ တေႃႈလဵဝ်ၼႆႉၵေႃႈ ၵမ်ႈၼမ်ၵေႃႈတေမီးပၢင်ပွႆးသၢင်ႇလွင်းၵၼ်ၼႆၶႃႈၼေႃႈ၊ ပွႆးသၢင်ႇလွင်းၼႆၼၼ်ႉၶႃႈ လၢႆတီႈလၢႆတၢင်းၼႆၶႃႈ ပိူၼ်ႈၵေႃႈႁၢင်ႈႁႅၼ်းၵၼ်ႁဵတ်းယဝ်ႉ၊ မၢင်တီႈၵေႃႈႁဵတ်းယဝ်ႉ တူဝ်ႈတဵမ်လႆႈယဝ်ႉ၊ မၢင်တီႈၵေႃႈယင်းတိုၵ်ႉတေႁၢင်ႈႁႅၼ်းၵၼ်ဝႆႉယူႇၸိူင်ႉၼၼ်ၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ၼႆႉၵေႃႈတေလႆႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈ။ ယၢမ်းၽွင်းတေႃႈလဵဝ်တႄႉၵေႃႈ သင်ပဵၼ်လႆႈၼႆၶႃႈၼေႃႈ၊ မိူဝ်ႈၽွင်းပႆႇလႆႈႁဵတ်းၼၼ်ႉ ပေႃးလႆႈႁၢင်ႈႁႅၼ်းၼေႃႈ ၵေႃႈဢမ်ႇၸၢင်ႈႁဵတ်းႁိုဝ်ၼၼ်ႉၶႃႈၼႃႇၼေႃႈ။ ပေႃးပႆႇလႆႈႁၢင်ႈႁႅၼ်းၼေႃႈ ၼႆၵေႃႈ လူဝ်ႇလႆႈၾၢင်ႉပႅင်းၵိၼ် ဢွမ်ႇဢီႈပႅင်းၸႂ်ႉၵၼ်ယဝ်ႉၼႆၶႃႈ။ ၵႃႈၸႂ်ႉၸၢႆႇၵူႈသမ်ႇသႅၼ်းပိူင် တေၶိုၼ်ႈၵႃႈမႃးလိူဝ်သေၵဝ်ႇထႅင်ႈယဝ်ႉၼႆၶႃႈ။ ပီႈၼွင်ႉႁဝ်းႁူႉၶႃႈႁိုဝ် လွင်ႈတၢင်းၸိူင်ႉၼႆၶႃႈၼေႃႈ။ တီႈတႄႉမၼ်းၼႆႉ တၢင်းမိူင်းၸိုင်ႈထႆး ပိူၼ်ႈၵေႃႈႁဵတ်းယူႇၶႃႈၼႃႇ ၵဵဝ်ႇၵပ်းလွင်ႈၵၢၼ် ပူတ်ႇလုၵ်ႈၵႅဝ်ႈ ႁဵတ်းဢဝ်သၢင်ႇႁဵတ်းလွင်းၼႆႉၼႆၶႃႈၼေႃႈ၊ ႁဵတ်းသၢင်ႇႁဵတ်းလွင်း ႁဵတ်းသၢင်ႇပူတ်ႇၼႆႉ ၼႂ်းၶဝ်ႈၼႂ်းထမ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၼႆၶႃႈၼေႃႈ။ ပိူၼ်ႈၵေႃႈမီး မၢင်ပွၵ်ႈဝႃႈ ၶၢဝ်းမႆႈၼႆႉ ပိူၼ်ႈတေဢဝ်လုၵ်ႈဢဝ်လၢၼ်ၵူၼ်းၸၢႆးၼၼ်ႉ ၶဝ်ၵႂႃႇပူတ်ႇၼၼ်ႉၶႃႈၼေႃႈ။ ဢမ်ႇလႆႈသဵင်ႈၵႃႈႁၢင်ႈတႄႉတႄႉဝႃႈဝႃႈၶႃႈၼေႃႈ၊ ပိူၼ်ႈတေမီးပၼ်ၾရီးၼၼ်ႉၶႃႈၼႃႇ၊ ပူတ်ႇၾရီးၼႆၶႃႈ။ မၼ်းၵေႃႈတေမီးၼႆၶႃႈ။ ၵူၺ်းၵႃႈ ၵမ်ႈၼမ်ပီႈၼွင်ႉတႆးႁဝ်းၶႃႈၼႆႉ ဢလူဝ်း ၵေႃႉၼၼ်ႉႁဵတ်းၵႃႈၼႆႉၵေႃႈႁဵတ်း 20 မၼ်းႁဵတ်း 30 40 သႅၼ်၊ ၵေႃႉၼၼ်ႉႁဵတ်း 200,000 ၵေႃႈႁဵတ်း 300,000 ဢၼ်ၼႆႉၶႃႈ။ 2-3 ဝၼ်း 4-5 ဝၼ်းယဝ်ႉမႃးၼႆၵေႃႈ ႁိုဝ်ၵေႃႈၼေႃႈ ငိုၼ်းၵေႃႈသဵင်ႈၼမ်။ တႃႇတေဢၼ်မီးဝႆႉယူႇၵေႃႈ တေၵေႃႈဢမ်ႇပဵၼ်ႁၢင်ႈ၊ ဢၼ်ပႆႇမီးဝႆႉၵေႃႈ လူဝ်ႇႁႃၼႅတ်ႈႁႃႁဵတ်း ႁႃၸၢႆႇ ႁႃသႂ်ႇၼႆႉၼႆၶႃႈ ၼႆၶႃႈ။ ၵူၺ်းၵႃႈ ဢီႈသင်ၵေႃႈယဝ်ႉၼႆႉ ၽြႃးပဵၼ်ၸဝ်ႈ ဢမ်ႇလႆႈလၢတ်ႈဝႆႉဝႃႈ သူတေလႆႈႁဵတ်းယႂ်ႇယႂ်ႇလူင်လူင် ႁႂ်ႈပဵၼ်ၼီႈပဵၼ်သိၼ်ပဵၼ်ၶွတ်ႇ ၼႆပိူၼ်ႈဝႃႈၼၼ်ႉၶႃႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈ ႁႂ်ႈမေႃဝူၼ်ႉႁၼ်ထိုင်ဝႃႈ လွင်ႈယူႇသၢင်ႈၵိၼ်သဝ်း ႁဝ်းပဵၼ်ၸိူင်ႉႁိုဝ် ႁဝ်းၵေႃႈပွင်ပဵၼ်လႆႈၸိူင်ႉႁိုဝ် ၶိုင်ပွင်ႁဵတ်းသၢင်ႈၵႂႃႇ တီႈတိူဝ်းလီသေပိူၼ်ႈ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈၽၢၵ်ႇပၼ်တူၺ်းထိုင် ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ။ ၶၢဝ်းယၢမ်းမူတ်းသဵင်ႈၶႃႈ ပီႈၼွင်ႉၶဝ် တေယွၼ်းၽၢတ်ႇယၢၼ်မိူဝ်းၵႂႃႇၵွၼ်ႇ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ ၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ ၵူႈဝၼ်းဝၼ်း ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်လႄႈၵၢင်ၶမ်ႈ ယူႇၸွမ်းၶၢဝ်းယိင်းမူႇၶၢဝ်ၼူၼ်းတီႈၼႆႈၼႆၶႃႈ။ ဢေႃႈ ႁႂ်ႈယူႇလီၵၢင်ႉယၢၼ်ၽိတ်းၶဵၼ်ၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ ၽၢတ်ႇယၢၼ်မိူဝ်းတင်းၽဵင်းၵႂၢမ်း ၼွင်ႉႁူၵ်းလႄႈ လၢဝ်ၾႃႉႁွင်ႉဝႆႉ ၶေႃႈပူင်ၵႂၢမ်းၼၵ်းၼႆၶႃႈ။ ဢေႃႈ မိူဝ်းယဝ်ႉၶႃႈၼႃႈ မႂ်ႇသုင်ၶႃႈ။ ၽွင်းမိူင်းလူင်ၶဝ်ဢိူၺ်း ၵႃႈပဵၼ်မႄႈလဵင်ႉသၢဝ် ဢၼ်ႁၢင်ႈလီၽၢင်ငၢမ်းမၼ်းၼႆႉ ႁွင်ႉမႃးတင်းသဵင်လူးဝႃႈ။ ဢေႃႈၼေႃႈ တီႈၶႃႈ ဢမ်ႇၽွင်ႈလိူဝ်လႆႈ ၶေႃႈပူင်ၵႂၢမ်းသင် ယွၼ်းမႃးတီႈၶႃႈ တူၺ်းမိူဝ်ႈၵူႈတႃ မႄႈလဵင်ႉသၢဝ် လွင်ႈငၢမ်းမိူၼ်ၼင်ႇၽီယေႃး ၶိင်းလူင်းမႃး။ ဢေႃႈၼေႃႈ တီႈၶႃႈ ၵႅမ်လွၵ်ႇၵႅမ်ပွင် ၶဵဝ်ငႃးတႃဢွၼ်ႇ မူၼ်ႈမူၼ်ႈတီႈၶႃႈ တူၺ်းမိူဝ်ႈၵူႈပႃႈ မႄႈလဵင်ႉသၢဝ် လွင်ႈငၢမ်းမိူၼ်ၼင်ႇၽီယေႃး ၶိင်းလူင်းမႃး။ ႁူဝ်ႁၢင်ႈၵၢင်မိူင်း ၽတ်းပဵင်းၽဵင်ႇၵၼ်မႃး ႁၢင်ႈလီႁၢင်ႈလဝ်း ၽိဝ်ၶၢဝ်ၶွင်ၸၼ်တႃ။ ယုၵ်ႉဢဝ်လုၵ်ႈလၢင်းထမ်း ၶဝ်ႈသႃႇသၼႃႇ ပေႃႈမုၼ်မႄႈၸၢင်ႈမီး မုၼ်မႅတ်ႉတႃႇ ယၢႆးၵၼ်ႁႅင်းယွမ်း ႁွမ်ၵၼ်ႁႅင်းယႂ်ႇ ၽွမ်ႉၽဵင်ႇၵႃႈၸွမ်း မွင်းၵွင်သိူင်ႇမႂ်ႇ ယုၵ်ႉမိုဝ်းသၢႆၶႂႃ ယုမ်ႇၼႄမႃး မႄႈလဵင်ႉသၢဝ် ပီႈႁၢင်ႈလီဝႃႈ။ ဢေႃႈၼေႃႈ တီႈၶႃႈ ဢမ်ႇၽွင်ႈလိူဝ်လႆႈ ၶေႃႈပူင်ၵႂၢမ်းသင် ယွၼ်းမႃးတီႈၶႃႈ တူၺ်းမိူဝ်ႈၵူႈပႃႈ မႄႈလဵင်ႉသၢဝ် လွင်ႈငၢမ်းမိူၼ်ၼင်ႇၽီယေႃး ၶိင်းလူင်းမႃး။ ဢေႃႈၼေႃႈ တီႈၶႃႈ ၵႅမ်လွၵ်ႇၵႅမ်ပွင် ၶဵဝ်ငႃးတႃဢွၼ်ႇ မူၼ်ႈမူၼ်ႈတီႈၶႃႈ တူၺ်းမိူဝ်ႈၵူႈတႃ မႄႈလဵင်ႉသၢဝ် လွင်ႈငၢမ်းမိူၼ်ၼင်ႇၽီယေႃး ၶိင်းလူင်းမႃး။ ႁူဝ်ႁၢင်ႈၵၢင်မိူင်း ၽတ်းပဵင်းၽဵင်ႇၵၼ်မႃး ႁၢင်ႈလီႁၢင်ႈလဝ်း ၽိဝ်ၶၢဝ်ၶွင်ၸၼ်တႃ။ ယုၵ်ႉဢဝ်လုၵ်ႈလၢင်းထမ်း ၶဝ်ႈသႃႇသၼႃႇ ပေႃႈမုၼ်မႄႈၸၢင်ႈမီး မုၼ်မႅတ်ႉတႃႇ ယၢႆးၵၼ်ႁႅင်းယွမ်း ႁွမ်ၵၼ်ႁႅင်းယႂ်ႇ ၽွမ်ႉၽဵင်ႇၵႃႈၸွမ်း မွင်းၵွင်သိူင်ႇမႂ်ႇ ယုၵ်ႉမိုဝ်းသၢႆၶႂႃ ယုမ်ႇၼႄမႃး မႄႈလဵင်ႉသၢဝ် ပီႈႁၢင်ႈလီဝႃႈ။ ႁူဝ်ႁၢင်ႈၵၢင်မိူင်း ၽတ်းပဵင်းၽဵင်ႇၵၼ်မႃး ႁၢင်ႈလီႁၢင်ႈလဝ်း ၽိဝ်ၶၢဝ်ၶွင်ၸၼ်တႃ။ ယုၵ်ႉဢဝ်လုၵ်ႈလၢင်းထမ်း ၶဝ်ႈသႃႇသၼႃႇ ပေႃႈမုၼ်မႄႈၸၢင်ႈမီး မုၼ်မႅတ်ႉတႃႇ ယၢႆးၵၼ်ႁႅင်းယွမ်း ႁွမ်ၵၼ်ႁႅင်းယႂ်ႇ ၽွမ်ႉၽဵင်ႇၵႃႈၸွမ်း မွင်းၵွင်သိူင်ႇမႂ်ႇ ယုၵ်ႉမိုဝ်းသၢႆၶႂႃ ယုမ်ႇၼႄမႃး မႄႈလဵင်ႉသၢဝ် ပီႈႁၢင်ႈလီဝႃႈ။ ယုၵ်ႉမိုဝ်းသၢႆၶႂႃ ယုမ်ႇၼႄမႃး မႄႈလဵင်ႉသၢဝ် ပီႈႁၢင်ႈလီဝႃႈ။ ယုၵ်ႉမိုဝ်းသၢႆၶႂႃ ယုမ်ႇၼႄမႃး မႄႈလဵင်ႉသၢဝ်ႁဝ်း ႁပ်ႉသူၶႃႈ။ မိူဝ်ႈဝႃးၼၼ်ႉ ငိၼ်းပိူၼ်ႈလၢတ်ႈၵၼ် တေႃႇၸီႇမႄႈႁၢင်ႈဝႃႈ တေႃႇၸီႇမႄႈႁၢင်ႈ ၵဝ်ဢီးလူ တေမီးၽႂ် သူၺ်ႇသေတႃႉ ယႃႇၵႄႇသႂ်ႇပၼ် ၸႂ်လမ်လူင်လၢင် ၶႂ်ႈမိူဝ်းယႃႉၽဝ် ဢဝ်ၵိၼ်ပႅတ်ႈႁူင်းတေႃႇ မၢင်ပွၵ်ႈၶႂ်ႈဢဝ်ၵၢၼ်ၾႆးႁူမ်ႈ မၢင်ၵေႃႉမၼ်း လၵ်ႉၸီႇမႄႈႁၢင်ႈ ဢမ်ႇမီးၽူဝ်။ ပွၵ်ႈၼႆႉတႄႉ ပွႆႇၽႃႈဝၢင်းပၼ် ပွၵ်ႈၼႃႈတႄႉ ဢမ်ႇလွတ်ႈၶႂၢင်ၵၼ် တူဝ်မႄႈတူဝ်ၵႄႇ တူဝ်ၵိုတ်းတူဝ်လႄႇ တူဝ် လမ်တူဝ်ၶၢဝ် ၼႃႈဢႃႇဢူႇဢႃႇ တင်းႁူင်းတင်းႁူင်း ၶူဝ်းၵိၼ်တၢမ်ၵပ်းလဝ်ႈ။ တီႈဢၼ်တႄႉ ၵူၼ်းမီးတင်းၼမ် ၵႂႃႇၸီႇမႄႈႁၢင်ႈဝႃႈ 11 นาฬิกา กับยุทธพร บานเย็นครับ กระทรวงพาณิชย์เสนอคณะ